မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆး မႄႈထဝ်ႈၵေႃႉၼိုင်ႈ လူႉသဵင်ႈသၢႆၸႂ်ယဝ်ႉ ၶိုၼ်းတိုၼ်ႇ မိူဝ်ႈၽွင်းတီႈပိူၼ်ႈႁၢင်ႈႁႅၼ်းတေၽဝ်ၼႆၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးမူင်းၶူၼ်း ၵေႃႉပဵၼ်ၼွင်ႉၸၢႆး ၼၢင်းၶျူၼ်းထီးရူတ်ႉ ဢႃႇယုလႆႈ 65 ပီၼႆၶႃႈ။ လုၵ်ႉမႃးတီႈၸႄႈတွၼ်ႈၽိတ်ႉသၼုလူၵ်ႈၶႃႈၼေႃႈ ပိူဝ်ႈတႃႇဢဝ်တူဝ် ၵေႃႉပဵၼ်ပီႈၼၢင်းၶႃႈ သႂ်ႇၵွမ်ႇသေၵေႃႈ ၵႂႃႇတီႈႁူင်းယႃၸူႇလႃး ပိူဝ်ႈတႃႇလူႇတၢၼ်းၶၢပ်ႈတူဝ်ပၼ်ၼႆဢေႃႈ။ ၵူၺ်းၵႃႈဝႃႈ တၢင်းႁူင်းယႃတႄႉ ပိူၼ်ႈၵေႃႈပၢၵ်ႈပႅတ်ႈ ပိူၼ်ႈဢမ်ႇႁပ်ႉ ယွၼ်ႉပိူဝ်ႈဝႃႈ ဢမ်ႇမီးဝႂ်ဢၼ်လူႉသဵင်ႈသၢႆၸႂ် ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းၼၼ်ႁဵဝ်းလႄႈ ၵေႃႉပဵၼ်ၼွင်ႉၸၢႆးၼႆႉၵေႃႈ ၸင်ႇလႆႈတႅပ်းတတ်းၸႂ် ဢဝ်တူဝ်ၵေႃႉပဵၼ်ပီႈၼၢင်းၼႆႉ ၵႂႃႇတီႈဝတ်ႉရၢတ်ႉပၶွင်းထမ်း ပိူဝ်ႈတႃႇၽဝ်ၼႆၼၼ်ႉၶႃႈၼေႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ႁၢင်ႈႁႅၼ်းတီႈတေဢဝ်တူဝ် ၶိုၼ်ႈၵႂႃႇ ဢၼ်ၶပ်းၶိုင်ပၼ် ၸွမ်းၼင်ႇၾိင်ႈထုင်းသႃႇသၼႃႇ လႄႈၽဝ်ၼၼ်ႉၶႃႈ ၵေႃႈလႆႈငိၼ်းသဵင်တွႆႇၵွမ်ႇ ႁဵတ်းၸိူင်ႉၼႆ။ ပေႃးဝႃႈပိုတ်ႇတူၺ်းၼႆၵေႃႈ ႁူပ်ႉထူပ်းႁၼ်ဝႃႈ မႄႈထဝ်ႈယင်းတိုၵ်ႉမီးသၢႆၸႂ်ယူႇ ႁဵတ်းၼႆၶႃႈဢေႃႈ။ ၵမ်းၼၼ်ႉ ပိူၼ်ႈၼႆႉၵေႃႈ ဢဝ်တူဝ်မႄႈထဝ်ႈၼႆႉ ၵႂႃႇတီႈႁူင်းယႃၶႃႈၼေႃႈ ပိူဝ်ႈတႃႇထတ်းတူၺ်း လွင်ႈတၢင်းပိူင်ပဵၼ် လွင်ႈပၢႆးယူႇလီမႄႈထဝ်ႈ ႁဵတ်းၸိူင်ႉၼႆၶႃႈ။ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ မွၵ်ႈ 8 မူင်းၵၢင်ၶမ်ႈ ဝၼ်းထီႉ 23 ၼၼ်ႉယဝ်ႉၶႃႈ တၢင်းႁူင်းယႃပၢင်ယႂ်ႇ ၸႄႈတွၼ်ႈၼူၼ်းထပူႇရီႇၼႆႉၶႃႈ ၵေႃႈလႆႈတိတ်းတေႃႇၵပ်းသိုပ်ႇမႃးၸူးတီႈၼွင်ႉၸၢႆးဝႃႈ မႃးႁပ်ႉပီႈၼၢင်းသူ ပွၵ်ႈၵႂႃႇယူႇလုမ်းလႃးၵၼ်တီႈႁိူၼ်းလႆႈယဝ်ႉဝႃႈ ယွၼ်ႉပိူဝ်ႈဝႃႈ ဝၢႆးသေၵူတ်ႇထတ်းတူၺ်းယဝ်ႉၼႆ ႁူပ်ႉထူပ်းႁၼ်ဝႃႈ ပၢႆးယူႇလီမႄႈထဝ်ႈၼၼ်ႉၵေႃႈ ဢမ်ႇမီးလွင်ႈသင်တီႈလီမႆႈၸႂ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼၼ်ႉၼႆ တၢင်းၾၢႆႇၸွႆႈထႅမ် လႄႈတင်းၵေႃႉပဵၼ်ၼွင်ႉၸၢႆးၼႆႉၵေႃႈ ၸင်ႇလႆႈၵႂႃႇႁပ်ႉတူဝ်မႄႈထဝ်ႈ ပွၵ်ႈမႃးတီႈဝတ်ႉၼၼ်ႉ ထႅင်ႈၵမ်းၼိုင်ႈၶႃႈ ပိူဝ်ႈတႃႇႁၢင်ႈႁႅၼ်းတူဝ်သေၵေႃႈ တေၸူဝ်းၵၼ်ပွၵ်ႈတီႈႁိူၼ်း ဢၼ်မီးဝႆႉတီႈၸႄႈတွၼ်ႈၽိတ်ႉသၼုလူၵ်ႈ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ တၢင်းၽူႈၵွၼ်းဝတ်ႉတႄႉၵေႃႈဝႃႈ ပႂ်ႉတူၺ်းထႅင်ႈဢိတ်းၼိုင်ႈသေၵွၼ်ႇလႄႈ ပႂ်ႉတူၺ်းငဝ်းလၢႆးပၢႆးယူႇလီထႅင်ႈဢိတ်းၼိုင်ႈႁေ ၸင်ႇၵွႆႈပွၵ်ႈႁိူၼ်းလႄႈ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ ၵေႃႉပဵၼ်ၼွင်ႉၸၢႆးၼႆႉၵေႃႈလၢတ်ႈဝႃႈ ဢွၼ်ၼႃႈၼႆႉ မိူဝ်ႈဝၼ်းသဝ်တီႈပူၼ်ႉမႃးၼၼ်ႉၶႃႈၼႃႇ ဢၼ်ပဵၼ်မႄႈထဝ်ႈၼႆႉၵေႃႈ ဢမ်ႇထူၺ်ႈၸႂ်ၼႆၶႃႈဝႃႈ။ တၢင်းၾၢႆႇၽူႈယႂ်ႇၵူၼ်းလူင်ဝၢၼ်ႈလႄႈ ယၢတ်ႈပီႈၼွင်ႉၼႆႉၵေႃႈ ဢွၼ်ၵၼ်ယိပ်းတူၺ်းၵမ်းတူၺ်းႁေၵေႃႈ လႆႈႁူႉဝႃႈ ဢူဝ်း ဢမ်ႇထူၺ်ႈၸႂ်ယဝ်ႉၼႆ လူႉသဵင်ႈသၢႆၸႂ်ယဝ်ႉၼႆ ပိူၼ်ႈၵေႃႈဝႃႈ လူႉသဵင်ႈသၢႆၸႂ်တႄႉဝႃႈၼႆ တၢင်းၾၢႆႇၽူႈယႂ်ႇၵူၼ်းလူင်ဝၢၼ်ႈၵေႃႈ ၸင်ႇလႆႈလူင်းလၢႆးမိုဝ်းဢွၵ်ႇဝႆႉ ႁပ်ႉႁွင်းပၼ်ဝႃႈ လူႉသဵင်ႈသၢႆၸႂ်ယဝ်ႉ ႁဵတ်းၼႆၶႃႈၼေႃႈ။ ႁဵတ်းၼၼ်ႁဵဝ်းလႄႈၼႆႉ ၵေႃႉပဵၼ်ၼွင်ႉၸၢႆးၼႆႉၵေႃႈ ႁိပ်ႈၼႅတ်ႈယွၼ်းလူႇၶၢမ်ႇၵွမ်ႇၶႃႈ။ ယွၼ်ႉပိူဝ်ႈဝႃႈ ဢၼ်ပဵၼ်မႄႈထဝ်ႈၼႆႉသမ်ႉၼႆ လႆႈမွပ်ႈၶၢပ်ႈတူဝ်ဝႆႉပၼ်တီႈႁူင်းယႃၸူႇလႃးၼႆၶႃႈဢေႃႈ။ ပိူဝ်ႈတႃႇႁိပ်ႈၼႅတ်ႈဢဝ်တူဝ်ၼႆႉမႃးဢၢပ်ႈပၼ်တီႈႁူင်းယႃ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈလႆႈယဝ်ႉယႃယဝ်ႉၼႆၵေႃႈ ၶဝ်ၵေႃႈဢွၵ်ႇႁိူၼ်းၼႆႉ တင်ႈတႄႇမိူဝ်ႈၶၢဝ်းယၢမ်းၵၢင်ၸဝ်ႉ 3 မူင်းၶႃႈၼေႃႈ။ မႃးထိုင်တီႈႁူင်းယႃၸူႇလႃးၼႆႉ မိူဝ်ႈၶၢဝ်းယၢမ်းမွၵ်ႈ 10 မူင်းၵၢင်ၼႂ်ႁဵတ်းၼႆ ၵပ်းသိုပ်ႇႁႃၽူႈမီးပုၼ်ႈၽွၼ်းၶႃႈ။ ၵူၺ်းၵႃႈဝႃႈ တၢင်းႁူင်းယႃသမ်ႉဢမ်ႇႁပ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇမီးဝႂ်ႁပ်ႉႁွင်းလွင်ႈလူႉသဵင်ႈသၢႆၸႂ် ပဵၼ်တၢင်းၵၢၼ်ဝႃႈသင်ဝႃႈႁဵတ်းၼႆၼေႃႈ။ တၢင်းႁူင်းယႃၼႆႉၵေႃႈ ၸင်ႇလႆႈၼႄႉၼမ်းႁႂ်ႈၵႂႃႇတိူင်ႇလၢတ်ႈ ပိူၼ်ႈႁွင်ႉဝႃႈ ၵႂႃႇၸႅင်ႈၵႂၢမ်းၶႃႈၼေႃႈ တီႈႁူင်းပလိၵ်ႈ တီႈႁူင်းပလိၵ်ႈယၢၼ်ႇၼႃးဝႃး ႁဵတ်းၸိူင်ႉၼႆ။ ပေႃးဝႃႈၵႂႃႇထိုင်တီႈႁူင်းပလိၵ်ႈယဝ်ႉၼႆ တၢင်းၾၢႆႇပလိၵ်ႈၶဝ်ၵေႃႈသမ်ႉဝႃႈ ပဵၼ်တီႈလႂ်ၵေႃႈ တေလႆႈၵႂႃႇတိူင်ႇၵႂႃႇလၢတ်ႈတီႈႁူင်းပလိၵ်ႈၼႂ်းပိုၼ်ႉတီႈတီႈၼၼ်ႈဢေႃႈ ႁဵတ်းၼႆၼေႃႈ။ ၵမ်းၼႆႉ ၵေႃႉပဵၼ်ၼွင်ႉၸၢႆးၵေႃႈဝႃႈ ဢူဝ်း ႁဵတ်းၼႆ တႅပ်းတတ်းၸႂ်ႁေၵေႃႈ ဢဝ်တူဝ်ပီႈၼၢင်းၼႆႉ ၵႂႃႇတီႈဝတ်ႉရၢတ်ႉပၶွင်းထမ်းၶႃႈ ပိူဝ်ႈတႃႇၶပ်းၶိုင်ၸွမ်းၼင်ႇၾိင်ႈထုင်းႁေၵေႃႈ ၽဝ်ႁဵတ်းၼႆဢေႃႈ။ ၵွပ်ႈပိူဝ်ႈလႆႈႁပ်ႉႁူႉဝႃႈ တီႈဝတ်ႉၼႆႉၼႆႉ ပိူၼ်ႈႁပ်ႉၽဝ်ပၼ်ၶၢပ်ႈတူဝ်ၵူၼ်းလၢႆလၢႆ ဢမ်ႇမီးၵႃႈၸႂ်ႉၸၢႆႇသင် ႁဵတ်းၸိူင်ႉၼႆဢေႃႈ။ ႁဵတ်းသင်လႄႈဝႃႈၼၼ်ၼႆ ၵေႃႉပဵၼ်ၼွင်ႉၸၢႆးတႄႉၵေႃႈ ဝူၼ်ႉဝႃႈ ပေႃးဝႃႈဢဝ်ပွၵ်ႈတီႈဝၢၼ်ႈၶိုၼ်းၵေႃႈ သမ်ႉတေယၢပ်ႇထႅင်ႈ ႁဵတ်းၸိူင်ႉၼႆ ႁဵတ်းၼႆၶႃႈဝႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ မိူဝ်ႈၶပ်းၶိုင်ႁႄတေဢဝ်ၽဝ်ၼၼ်ႉၼႆ မႄႈထဝ်ႈၵေႃႈသမ်ႉၶိုၼ်းတိုၼ်ႇႁႄၼႆ ၽူႈသိုဝ်ႇၶၢဝ်ႇၶဝ်ၵေႃႈထၢမ်ဝႃႈ မိူဝ်ႈၽွင်းပိုတ်ႇၵွမ်ႇႁႄၵေႃႈ ႁူပ်ႉထူပ်းႁၼ်ဝႃႈ ပီႈသၢဝ် ယင်းဢမ်ႇပႆႇလူႉသဵင်ႈသၢႆၸႂ် ယင်းတိုၵ်ႉမီးသၢႆၸႂ်ယူႇၼၼ်ႉ ၼႂ်းဢူၵ်းၼႂ်းၸႂ်ပဵၼ်ၸိူင်ႉႁိုဝ်ၽွင်ႈႁႄၼႆၼေႃႈ။ ၵေႃႉပဵၼ်ၼွင်ႉၸၢႆးၵေႃႈတွပ်ႇဝႃႈ ဢမ်ႇလၢၵ်ႇလၢႆးသင်ၼႆဝႃႈ ယွၼ်ႉပိူဝ်ႈဝႃႈ ယူႇၸွမ်းၵူၼ်းထဝ်ႈၵူၼ်းၵႄႇမႃးၵေႃႈၼမ် ယူႇၸွမ်းၵူၼ်းထဝ်ႈၵူၼ်းၵႄႇမႃး တင်းၸူဝ်ႈတင်းၸၢတ်ႈယဝ်ႉဝႃႈ ႁဵတ်းၸိူင်ႉၼႆၼႃႇၼေႃႈ။ ၵေႃႉပဵၼ်ၼွင်ႉၸၢႆးတႄႉၵေႃႈ ၵႂၢမ်းထႆးပိူၼ်ႈႁွင်ႉဝႃႈ เฉยๆ ၼႃႇၼေႃႈ။ ၵႂၢမ်းတႆးႁဝ်းၵေႃႈ တေဝႃႈၸိူင်ႉႁိုဝ် ယူဝ်းယူဝ်းၵူၺ်း တေလႆႈဝႃႈၼႆယဝ်ႉၼေႃႈ။ ဢမ်ႇတိုၼ်ႇတဵၼ်ႈ ဢမ်ႇလၢၵ်ႇလၢႆး ဢမ်ႇလီၸႂ် ဢမ်ႇၸူမ်းၸႂ် ဢမ်ႇၼႅင်ႈၸႂ် ႁႂ်ႈမိူၼ်ၸိူင်ႉဝႃႈ ယူဝ်းယူဝ်းၵူၺ်း ႁဵတ်းၼၼ်ဝႃႈ။ ၵေႃႉပဵၼ်ၼွင်ႉၸၢႆးတႄႉၵေႃႈ ႁူႉသိုၵ်းၸိူင်ႉၼၼ်ၵူၺ်း ႁဵတ်းၼႆၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၵူၼ်းတီႈဢၼ်လုမ်းလႃးတူၺ်းထိုင် မိူၼ်ၸိူင်ႉဝႃႈ လွင်ႈၽဝ်ၶၢပ်ႈတူဝ်ဝႃႈသင်ဝႃႈ ၸိူဝ်းၼႆႉၶႃႈၼေႃႈ ၵေႃႈလၢတ်ႈဝႃႈ လွင်ႈပိူင်ပဵၼ်ၼႆႉတႄႉၵေႃႈ တေလႆႈဝႃႈ လၢၵ်ႇလၢႆးတႄႉတႄႉဝႃႈဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၶဝ်ၵေႃႈဝႃႈ တင်ႈတႄႇၶဝ်ၶပ်းၶိုင် မိူၼ်ၼင်ႇဝႃႈ ၽဝ်ၵူၼ်းဝႃႈသင်ဝႃႈ မႃးၼႆႉၵေႃႈ ႁူဝ်ၼပ်ႉမၼ်းၼႆႉ မီးယူႇမွၵ်ႈ 1000 ၸိူဝ်းၼႆႉၼႆ ဢမ်ႇတွၼ်ႉယၢမ်ႈၺႃးပိူင်ပဵၼ်ၸိူင်ႉၼႆသေပွၵ်ႈ ဢမ်ႇတွၼ်ႉယၢမ်ႈၺႃးတီႈ မိူၼ်ၸိူင်ႉဝႃႈ မိူဝ်ႈၽွင်းတီႈၶပ်းၶိုင် တေႁၢင်ႈႁႅၼ်း တေၽဝ် တေႁၢင်ႈၼႆႉ ယူႇယူႇၵူၼ်းၵေႃႈ ၶိုၼ်းတိုၼ်ႇၶိုၼ်ႈမႃးၸိူင်ႉၼႆၼႆႉ ဢမ်ႇတွၼ်ႉယၢမ်ႈႁၼ်သေပွၵ်ႈၼႆၶႃႈဝႃႈ။ ပိူင်ပဵၼ်ပွၵ်ႈၵမ်းၼႆႉၵေႃႈ တေလႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်း ၼႂ်းၽဝၸၢတ်ႈပၢၼ်ယဝ်ႉၼႆၶႃႈဢေႃႈ။ ၶႃႈ ၼႆႉၵေႃႈ ၵူၼ်းတီႈဢၼ်ပိူၼ်ႈၶပ်းၶိုင်ၽဝ်ၵူၼ်းတီႈဝတ်ႉၼၼ်ႉ ပိူၼ်ႈၵေႃႈလၢတ်ႈၸိူင်ႉၼင်ႇၼႆၼႆဢေႃႈ။ ပီႈၼွင်ႉႁဝ်းၶႃႈ လႆႈထွမ်ႇလႆႈငိၼ်း ၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၶႃႈဢၢၼ်ႇတူၺ်းၼႂ်းတၢင်းႁၼ်ထိုင်ၼႆႉၶႃႈၼႃႇ မၢင်ၵေႃႉၵေႃႈဝႃႈ ဢူဝ်း ၵၢမ်ႇလီၼႃႇ မႄႈထဝ်ႈၵၢမ်ႇလီၼႃႇၼေႃႈ ႁဵတ်းၼႆၼေႃႈ။ မၢင်ၵေႃႉၵေႃႈဝႃႈ ၵၢမ်ႇလီႁႃႉ ၵၢမ်ႇဢမ်ႇလီႁႃႉ လႄႈၸိူင်ႉၼႆၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ တီႈဝႃႈ ဢလူဝ်း လၢၵ်ႇလၢႆးတႄႉတႄႉၶႃႈၼႆႉ မၢႆၵႃးၼႆႉ ဝႃႈႁိုဝ်ၶႃႈလႃႇၼႆၼႆၵေႃႈ မၢႆၵႃးပဵၼ်ၼႆၶႃႈၼႃႇ ၼႄဝႆႉယူႇၶႃႈၼႃႇ။ တွၼ်ႈတႃႇၽႂ်လႂ်တီႈမီးလွင်ႈတၢင်းယုမ်ႇယမ် ၶႂ်ႈၸၢမ်းၵၢမ်ႇဝႃႈသင်ဝႃႈၼႆၶႃႈၼႃႇ။ ၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။